မႂ်ႇသုင်ၶႃႈ။ ယႄး မိူဝ်ႈၼႆႉမႃးတင်းလၢၼ် ဢွမ်သႅင်လႄႈ ယုမ်ႉသႂ် ၶႃႈႁဝ်း မူဝ်းလႃႈသဵဝ်ႈ ယုမ်ႉလႅင်းသႂ် တေမႃးလဵၼ်ႈၵဵမ်းၼႆၶႃႈၼေႃႈ။ ယဝ်ႉၵေႃႈ လဵၼ်ႈၵဵမ်းယၢင်ႇၼႆ ၵိၼ်ပိင်ႈယၢင်ႈ ၵႆႉၼႃႇဝႃႈ ၼႂ်းၵဵမ်းၼႆႉ မၼ်းတေမီးသၢမ်မဵဝ်း ႁဝ်းတေႁဵတ်းဝႆႉသၢမ်ၵမ်ၶႃႈၼေႃႈ။ တေမီးမၢၵ်ႇၼွႆႉ ဢႅတ်ႉသ် ႁမ်ႉ တေပဵၼ် သေႃးသဵတ်ႉ သေႃးသဵတ်ႉၼႆႉပဵၼ်ယၢင်ႇၵေႃႈ ဢၶျွင်း ၼိူဝ်ႉပွမ် ပေႃးပဵၼ် သီးရူဝ်း ၼႆႉသမ်ႉပဵၼ် တု ၼႆၶႃႈဝႃႈ ဢတႃႇတု ၶႃႈၼႆႉ မီးသၢမ်မဵဝ်းၶႃႈၼေႃႈ။ ႁဝ်းၶႃႈတေၵဵၼ်ႇၵဵၼ်ႇဝႆႉၶႃႈၵေႃႈ သႂ်ႇဝႆႉၼႂ်းသၼၢမ်ၼႆႉ ပေႃးၵမ်း ႁဝ်းပႆမႃးၵိၼ် မိူဝ်ႈလဵဝ် တင်းတိုၵ်ႉပိင်ႈဝႆႉ ႁူႉၼႃႇ။ ပေႃးပဵၼ်မၢၵ်ႇၼွႆႉတႄႉ တႅမ်ႈဝႆႉမၢၵ်ႇၼွႆႉ ၼွႆႉ ပေႃးပဵၼ် 0 0 ၼႆႉ ႁမ်ႉပဵၼ် ဢတႃႇတု ၼိူဝ်ႉတု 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 ၵမ်းၼႆႉ ပေႃးပဵၼ် ဢႅတ်ႉသ် ဢႅတ်ႉသ် ၼႆႉ ႁမ်ႉပဵၼ် ဢၶျွင်း သေႃးသဵတ်ႉ မႃးပႂ်ႉတူၺ်းဝႃႈ သၢမ်ၵမ်ၵၼ် ၽႂ်တေၺႃးၼိူဝ်ႉ ၽႂ်တေၺႃးၼိူဝ်ႉတႄႉ ၼိူဝ်ႉတု ၽၵ်းၶဵဝ် တေမီးသၢမ်မဵဝ်း ၼႆၶႃႈ။ ၶႃႈၵေႃႈ တေႁဵတ်းၸိူင်ႉၼႆဝႆႉၶႃႈၼေႃႈ။ ၽႂ်တေၵိၼ်ၺႃးၸိူင်ႉႁိုဝ် ပႂ်ႉတူၺ်းၶႃႈၼေႃႈ။ သင်ႇပႃးၽွမ်ႉ ဢူဝ်ႇၶေႇ ဢူဝ်ႇၶေႇ ပႆၵၼ်လူၺ်ႈ မႃးၵိၼ်ၸွမ်းၵၼ်။ ၽႂ်တေၵိၼ်ဢွၼ်တၢင်း ၼၢင်းၶမ်း ၽႂ်ၼၢင်းၶမ်းလိူၵ်ႈဢွၼ်တၢင်း။ ဢူဝ်ႈ ၺႃးႁၢင်ႈၸမ်ပၼ်ႇ မႂ်းပဵၼ် 0 0 ဢတႃႇတု ဢတႃႇတုႁႃႉ။ ဢေး ယုမ်ႉ ယႃႇပေလိူၵ်ႈ ဢဝ်ၵမ်းလဵဝ် ၼႆႉ ၺႃးဢႅတ်ႉသ် ဢူၺ်း ယုမ်ႉသႂ်ႇၺႃးဢႅတ်ႉသ် ဢူဝ်ႈ ၺႃး ၺႃးၵေႃႈလႆႈၼႆႉ ဢူဝ်ႈ ၺႃးၼႆႉၵေႃႈ ၵိၼ်ၵွၼ်ႇ ဢႅတ်ႉသ် ဢႅတ်ႉသ် ၵေႃႈၺႃးၼႆႉ ၺႃး ၵေႃႈၺႃးယဝ်ႉ ၺႃးၼႆႉၵေႃႈ ၵိၼ်ၵွၼ်ႇၼႃႇ ၵေႃႈပႆႇၵိၼ်ၼႆႉလႄႈ ဝႃး သီးရူဝ်း ယႄး ၺႃးဢႅတ်ႉသ် ဢဝ်ၶိုၼ်းၼႂ်းၵဵမ်းၼႆႉၵွၼ်ႇ။ ၺႃးသီးရူဝ်း သီးရူဝ်း ၺႃး ၵေႃႈဢဝ်ၶိုၼ်းၼႂ်းၵဵမ်းၼႆႉၵွၼ်ႇ။ ဢလႃး ၼႃႇၶႃႈဝႃႈ။ ၺႃးယၢင်ႇ ထၢင်ႇၺႃးယၢင်ႇ မၢၵ်ႇၼွႆႉ ၼႆႉ မၢၵ်ႇၼွႆႉ ၶဝ်ႈၸႂ်ၼႄႇ ၼႄႇ ဢူဝ်ႈ ဢသၢၵ်ႈတူႉ ၸွၵ်းႁႂ်ႈၵိၼ် ၸွၵ်းႁႂ်ႈၵိၼ်။ ဢၼ်သၢမ်ၵေႃႈ ၶႂ်ႈပႅတ်ႈ တီႈၼႃႈ ဢွၼ်မႃး ၸွၵ်းႁႂ်ႈၵိၼ်ၼေႃႈ ဢၼ်သၢမ်ၵေႃႈ ပႅတ်ႈဝႆႉၼႆႉ။ ယႃႇပေၵိၼ် ၼၼ်ႉမၼ်းၵေႃႈ ပၢင်ဝႆႉဢႃႈ။ တီႈၼႃႈ ၵူၺ်းၸႃႉတေႁဵတ်းၼႆ ၵိၼ်ၼႃႈ ၸွၵ်းၵေႃႈ ၵိၼ်ၼႆႉၼေႃႈ။ ဢဝ်မႃး ၸွၵ်းႁႂ်ႈၵိၼ်ဝႃႈ။ ပဵၼ်လႅၼ်ၵႅပ်ႈမႃး။ မႄႈၼၢင်းႁၢင်ႈလီဢႃႈၼႆႉ။ ၸႂ်ႈၵႂႃႇလႄႈ။ ဝႆႉၶူဝ်ၼႆႉၶႃႈ ဝႆႉၶူဝ်။ ၸွၵ်းႁႂ်ႈၵိၼ်လူၺ်ႈ။ ၸွၵ်းထႅင်ႈ ၸွၵ်းထႅင်ႈ။ ဢႅပ်ႇမၼ်းယဝ်ႉၵေႃႈမူတ်း။ သီးရူဝ်း။ ၼႃႇဝႃႈ ၸွၵ်းယဝ်ႉ။ မၢၵ်ႇၼွႆႉ။ မၢၵ်ႇၼွႆႉ။ ဢဝ်သၢမ်မၼ်း။ ႁဵတ်းသင် ၺႃး ဢူဝ်ႈ ၺႃး ၺႃးၸိူင်ႉၼႆ။ ႁဵတ်းသင် လီၸွမ်းၸႂ်မႃးယေး။ ၺႃးမၢၵ်ႇၼွႆႉ။ ၸႂ်မႃးယေးၵေႃႈ ၶႅမ်ႉ။ လူင်းပႃးယူႇလီၶႅမ်ႉ မၼ်းပဵၼ် ပႃးယူႇလီၶႅမ်ႉတႄႉ။ ဢီႈလႆႈၺႃး ဢီႈမၢၵ်ႇ ၼွႆႉ မၢၵ်ႇၼွႆႉသွင်ၵမ်းဢေႃႈ။ ၼေႃႈ ပႃးယူႇလီၶႅမ်ႉ ပေႃးၵိၼ်ဢၼ်ၼႆႉ ဢတၢင်းၺႃး ဢတၢင်း ၸူၵ်းၺႃး ၸိူင်ႉၼႆၼႆႉ ပႃးယူႇလီၶႅမ်ႉၶႃႈဢေႃႈ။ မၼ်းၵဵဝ်ႇၸွမ်းၶဝ်ဝႃႈ။ ယႄး ဢႅတ်ႉသ် ထႅင်ႈယဝ်ႉဢႃႈ။ မၼ်း ဢႅတ်ႉသ်ၵေႃႈ ဢၼ်ၵေႃႈ မၼ်းၼွႆႉၼႆၵေႃႈ ဢလူဝ်း ပေႃးၸဝ်ႈတေလႆႈၵိၼ်ၼႃႇ။ ယႃႇသင်ၼႃႇ ပႅတ်ႇ ယဝ်ႉဢႃႈ။ ၶဝ်ဝႃႈယင်းၵေႃႈ ပိူၼ်ႈဝႃႈ ၵႂၢမ်းတႆးႁဝ်းၼႆႉ ဢေး ယုမ်ႉ ဢူဝ်ႈ တႅမ်ႈလႄႈၸူၵ်း တႅမ်ႈလႄႈၸူၵ်းဢႃႈ တႅမ်ႈဢႃႈ ဢူဝ်ႈ တူင်ႇၼႆႉ မူၼ်ႈလီၵႄႈ ဝၼ်းတၢမ်ႇၼႆႉၼေႃႈ ၼေႃႈ တၢမ်ႇၵႄႈၺႃးပၢႆးယူႇ ပၢႆးယူႇၽၼ်းလီႁဝ်း ႁဵတ်းၼႆ ႁဵတ်းၼႆ ၶႅမ်ႉၼႃႇ။ တေလႆႈႁႅင်းၶႅမ်ႉ ၶႅမ်ႉလိူဝ်သေၵဝ်ႇၼႆႉ။ ၼင်ႇႁိုဝ် ၼင်ႇႁိုဝ် တေလႆႈႁႅင်း တေလႆႈ တေလႆႈၵိၼ်မၢၵ်ႇၼွႆႉ။ ဢိူဝ်ႈ မၢၵ်ႇၼွႆႉတူဝ်ၼႆႉ။ ပဵၼ်ၼင်ႇၶႃႈ ၵမ်းၼႆႉ တေၺႃးမႆႈသမ်ႉလႆႈၶႃႈ။ ဢူဝ်ႈ မႆႈယူႇလီၵၼ်ၼႆႉၶႃႈ။ ယင်း ဢူဝ်ႈ ယင်းသီႇတူဝ်လႄႈၼႆႉ။ မၢၵ်ႇၼွႆႉ။ မိူၼ်ၸိူင်ႉၼၼ်ၵေႃႈ ပျႃးသဵင်ႈၶၢင်ႈႁူင်းယႃတီႈၼႆႈ မႃးပၼ်ႁဝ်းၵိၼ်မၢၵ်ႇၼွႆႉတီႈၼႆႈ။ ဢူဝ်ႈ ၵေႃႈလႆႈပဵၼ် တေဝႃႈ ၵၢမ်ႇလီၵေႃႈ မၼ်းၸႂ်ႈၼေႃႈ။ မၢၵ်ႇၼွႆႉ ၸိူင်ႉၼႆဢႃႈ။ ဢတႃႇတူႇ တေဝႃႈ ၵၢမ်ႇလီၵေႃႈ မၼ်းလႆႈလၢမ်းမႆႈဝႆႉၼေႃႈ။ ဢတႃႇတူႇ ၸႂ်ႈ ဢတႃႇတူႇယဝ်ႉဢႃႈ။ ယဝ်ႉဢႃႈ ၼႆႉတူႇ ဢႅတ်ႉသ် ဢူဝ်ႈ ၶေႃဝၼ်းတီႈမႃးၺႃးၸဝ်ႈၵဝ်ႇၵေႃႈလႆႈ။ ဢိူဝ်ႈ ယိင်ႈၵေႃႈ ၺႃးမၢၵ်ႇၼွႆႉ။ ၼႆႉၼႃႇ မၢၵ်ႇၼွႆႉၼႆႉ မူတ်းဝႆးဝႆး။ ၸႂ်ႈလူးၶႃႈ သႆႈၵွင်ႇၼႆႉ ၼႆႉၶႃႈ သီႇရူဝ်ႇ ႁႄႇလူဝ်ႇ ၼႆႉၵေႃႈ ၵၼ်ၺႃးတႃႇတူႇတီႈလဵဝ်။ ပဵၼ်ႁၢင်ႈၵၼ်လႄႈ ၵူၼ်းၼၼ်ႉၵေႃႈၺႃး ဢၼ်ၶဵဝ်ၶဵဝ်ၼၼ်ႉၼႃႇ တေၺႃးလႅင်လႅင်ပႅတ်ႈၼႃႇ။ ဢဝ်တေၺႃးၼႃႇ လႅင်လႅင် ၼႃႇ ၶဝ်ပေႃးဝႃႈၼႆ။ မိူဝ်ႈလဵဝ်ၵေႃႈ ၵိၼ်ယဝ်ႉၵႂႃႇယဝ်ႉၶႃႈ။ ၶႃႈတႄႉ တေၺႃးႁၢမ်ႈၼမ်ၵေႃႈ ၺႃးတင်း ၶႂ်ႈဝႃႈၶိုင်ႈၶိုင်ႈၵၼ်ၼေႃႈဝႃႈ။ ၵူၺ်းၼႃႇဝႃႈ ဢွမ်သႅင် တေၺႃးမၢၵ်ႇၼွႆႉ မၢၵ်ႇၼွႆႉ မၢၵ်ႇၼွႆႉ ယၢင်ႇၼၼ်ၼႃႇ။ မၢၵ်ႇၼွႆႉ။ ယုမ်ႉသႂ် တေၺႃး ယၢင်ႇ ဢတႃႇၸွင်ႇ သႆႈၵရွၵ်ႇ ပဵၼ်သႆႈၵရွၵ်ႇႁၢမ်ႈၼမ်။ ဢိူဝ်ႈ ၵမ်းလဵဝ်။ ဢိူဝ်ႈ โมนะคะ เจอแบบว่าทานครบรสเลย แต่ว่าออมแสงก็จะได้ทานหมากน้อย หมากน้อยก็จะเป็นผักที่เขียวๆ นะคะ ไม่แน่ใจว่าเรียกอะไร ส่วนยุ่มใสก็จะได้ทานไส้กรอกเป็นส่วนมาก ว้าย เสร็จไปแล้วในคลิปนี้ เดี๋ยวคลิปหน้ามาทานอะไรให้ทุกท่านได้ชมกันอีกนะคะ ในวิดีโอหน้า ၸင်ႇၵွႆႈထူပ်းၵၼ်မႂ်ႇၶႃႈ။ ဝီႇတီႇဢူဝ်ႇၼႃႈ တေႁဵတ်းသင် ဢမ်ႇႁူႉ။ ဝီႇတီႇဢူဝ်ႇၼႃႈ จะทำอะไรยังไม่ทราบค่ะ อย่าลืมติดตามด้วยนะคะ บ๊ายบาย မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။